တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈတေဢဝ်ဢႅပ်ႉဢၼ်ၵဝ်ႇမႃးႁဵတ်းၼႄႁိုဝ်ၵေႃႈၶဝ်ၼႆၶႃႈၼေႃႈ။ ဢႅပ်ႉဢၼ်ၼႆႉၶႃႈ ၼႆႉၶႃႈၼေႃႈ ဢႅပ်ႉဢၼ်ၼႆႉၼႆၶႃႈ။ သင်ၸိူဝ်ႉဝႃႈလၢတ်ႈၽိတ်းၵႂႃႇၼႆၵေႃႈ ၶွင်မၼ်းဢိတ်းၼိုင်ႈၼႆၶႃႈၼေႃႈ ၶႃႈၵေႃႈဢမ်ႇမေႃဢၢၼ်ႇၼႆၶႃႈ။ ဢေႃႈၶႃႈ ဢၼ်ၶႃႈတေမႃးႁဵတ်းၼႄႁိုဝ်ၵေႃႈၶဝ် ဝၼ်းမိူဝ်ႈၼႆႉ တေပဵၼ်ၼႂ်းၶွင်ႉၼမ်ႇပၢတ်ႈ 6 ၼမ်ႇပၢတ်ႈၼႆႉၶႃႈၼေႃႈ။ ၼမ်ႇပၢတ်ႈ ပေႃးဝႃႈ တၢင်းၼႂ်းသုတ်းသုတ်းၵေႃႈ မၼ်းတေပဵၼ်ၼႆႉၶႃႈ။ ၶႃႈတေမႃးႁဵတ်းၼႄႁိုဝ်ၵေႃႈၶဝ်ၼႆၶႃႈၼေႃႈ။ ၶႃႈတေလၢတ်ႈၼႄလၢႆးသႂ်ႇၵႅပ်ႉႁၢင်ႈၼႂ်းၵၢင်မၼ်းၼႆၶႃႈၼေႃႈ။ ၼႆၶႃႈၼေႃႈ တေပဵၼ်မွၵ်ႈၼႆႉၼႆၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်းၶႃႈၼေႃႈ ႁဝ်းၶႃႈမႃးၼဵၵ်းတီႈၵမ်တႅမ်ႈ ယဝ်ႉၵေႃႈမႃးၶဝ်ႈတီႈဢၼ်ၼႆႉတႄႉၶႃႈၼေႃႈ။ ၵႅပ်ႉႁၢင်ႈတၢင်းလင်မၼ်းၼႆၶႃႈၼေႃႈ။ ႁဝ်းၶႃႈၶဝ်ႈမႃးတီႈဢၼ်ၼႆႉၶႃႈၼေႃႈ တီႈ COLOR ၼႆႉၶႃႈၼေႃႈ။ ယဝ်ႉၵေႃႈမႃးၶိုၼ်ႈမၼ်းႁႂ်ႈမၼ်းတိုၵ်းၶႃႈၼေႃႈ။ ဢၼ်ၼႆႉတေပဵၼ်ၵႅပ်ႉႁၢင်ႈတၢင်းလင်မၼ်းၼႆၶႃႈၼေႃႈ။ ယဝ်ႉၵေႃႈၶိုၼ်ႈမႃးတီႈ IMAGE ၼႆႉၶႃႈၼေႃႈ ထႅဝ်ၼမ်ႇပၢတ်ႈ 2 ၶႃႈ။ ႁဝ်းၶႃႈႁဵတ်းၵၼ်လွႆးလွႆးၼႆႉၶႃႈၼေႃႈ။ ၼေႃႈ ၼႆႉၶႃႈ ၶႃႈတေဢဝ်ၵႅပ်ႉႁၢင်ႈၼႆႉၼႆၶႃႈၼေႃႈ။ ယဝ်ႉၵေႃႈ ဢေႃႈၶႃႈ တေလႆႈၼႆႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ဢေႃႈၶႃႈ ပေႃးဝႃႈၶႅပ်းဢၼ်ပဵၼ်ၶႅပ်းႁၢင်ႈတၢင်းလင်မၼ်းၼႆႉ ၶႃႈတေဢမ်ႇၶႂ်ႈမၼ်းၼိုင်ၼႆၶႃႈၼေႃႈ။ ၶႃႈၼႆႉၵေႃႈတေမႃးတီႈၼႆႈ ႁဵတ်းႁႂ်ႈမၼ်းပဵၼ် nothing မူတ်းၼႆၶႃႈၼေႃႈ။ မိူၼ်ၼင်ႇၼႆႉၵေႃႈ ႁဵတ်းပဵၼ် nothing မူတ်းၼႆၶႃႈ။ ၼႆႉၶႃႈ ဢမ်ႇၼိုင်ယဝ်ႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ၶႅပ်းႁၢင်ႈဢၼ်ၼႆႉၶႃႈၼေႃႈ။ ၼႆႉၶႃႈ တေပဵၼ်တူင်ႇမူၼ်းၼႂ်းၵၢင်မၼ်းၼၼ်ႉၼႆၶႃႈၼေႃႈ။ တူင်ႇမူၼ်းၼႂ်းၵၢင်မၼ်းၼၼ်ႉ တေပဵၼ်ၶႅပ်းႁၢင်ႈ ၶႃႈတေဢဝ်ၶႅပ်းႁၢင်ႈၼႆႉသႂ်ႇၼႆၶႃႈၼေႃႈ။ ၼႆႉၶႃႈ တေပဵၼ်ႁၢင်ႈၾႆးၼႆႉၼႆၶႃႈၼေႃႈ။ ပေႃးယဝ်ႉၵေႃႈ တေလႆႈၸိူင်ႉၼႆၼႆၶႃႈၼေႃႈ။ ၼႆႉၶႃႈ ၸိူင်ႉၼႆၼႆႉ တေပဵၼ်တၢင်းလင်မၼ်းၼၼ်ႉၼႆၶႃႈၼေႃႈ။ တူၼ်ႈတၢင်းလင်မၼ်းၼၼ်ႉၼႆၶႃႈ။ ဢၼ်ၼႆႉလၢတ်ႈငၢႆႈငၢႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ်ၵေႃႈ လႆႈၶႂ်ႈတႅင်ႇ မၼ်းၼႆႉၵေႃႈ ၸႂ်ႉလၢႆးငၢႆႈငၢႆႈဝႆႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ဢၼ်ၼႆႉၶႃႈၼေႃႈ ဢၼ်ၸိူင်ႉၼႆမၼ်းၼႆႉၵေႃႈ ႁဝ်းၶႃႈၶႂ်ႈၸႂ်ႉဢၼ်လဵဝ်ၵေႃႈလႆႈၼႆၶႃႈၼေႃႈ။ ၼႆႉၶႃႈ မိူၼ်ၼင်ႇဝႃႈ ၶႃႈတေမွတ်ႇပႅတ်ႈ ၼႆႉၶႃႈ ႁႂ်ႈမၼ်းၵိုတ်းဢၼ်လဵဝ်ၼႆၶႃႈၼေႃႈ။ ႁဝ်းၶႃႈၶၢႆႉမႃးတၢင်းၼိူဝ်ၼႆႉၶႃႈၼေႃႈ။ ပေႃးဝႃႈမၼ်းၵိုတ်းဢၼ်လဵဝ်ယဝ်ႉၼႆ ႁဝ်းၶႃႈ သီမၼ်းၼႆႉၶႃႈၼေႃႈ ႁဝ်းၶႃႈမႃးလိူၵ်ႈတီႈဢၼ်ၼႆႉၵေႃႈလႆႈၶႃႈၼေႃႈ။ ၼႆႉၶႃႈ ႁဝ်းၶႃႈလိူၵ်ႈပဵၼ်သီၶၢဝ်ၵေႃႈလႆႈၼႆၶႃႈၼေႃႈ။ ၼႆႉၶႃႈၼႃႈ။ ဢွၵ်ႇသီလႅင်ၵေႃႈလႆႈၼႆၶႃႈၼေႃႈ။ ၼႆႉၶႃႈ ပေႃးဝႃႈႁဝ်းၶႃႈၶႂ်ႈႁႂ်ႈမၼ်းယၢဝ်းၼႆၶႃႈၼေႃႈ၊ ၶႂ်ႈႁႂ်ႈမၼ်းယၢဝ်းၼႆၵေႃႈ မႃးတီႈႁပ်ႉဢႃႈၶႃႈ 10 ၼႆႉ ယၢဝ်းၶိုၼ်ႈထႅင်ႈၼႆၶႃႈၼေႃႈ။ 700 ၵေႃႈလႆႈၼႆၶႃႈၼေႃႈ။ ပေႃးယဝ်ႉၵေႃႈ တၢင်းတႂ်ႈၼႆႉ ၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈၶႂ်ႈႁႂ်ႈမၼ်း ၶႃႈတေဢဝ်မွၵ်ႈၼႆႉၼႆၶႃႈၼေႃႈ၊ မၼ်းတေႁၢင်ႈလီယူႇၼႆၶႃႈၼေႃႈ။ ပေႃးဝႃႈၶႂ်ႈႁႂ်ႈမၼ်းယၢဝ်းထႅင်ႈၵေႃႈ ႁဝ်းၵေႃႈၸၼ်ၼႆႉၶိုၼ်ႈၼႆၶႃႈၼေႃႈ။ ယဝ်ႉၵေႃႈ မႃးတီႈတၢင်းတႂ်ႈၼိုင်ႈႁဵင်ၼႆၶႃႈ။ ၼႆႉၶႃႈၼေႃႈ၊ ႁဝ်းၸၼ်ၼႆႉၶိုၼ်ႈၵေႃႈလႆႈၼႆၶႃႈၼေႃႈ။ ၶႃႈတေဢဝ်ပဵၼ် 1400 ၶႃႈၼေႃႈ၊ ၼိုင်ႈၸုတ်ႇၼႆၶႃႈ။ ပေႃးၶႃႈၶႂ်ႈၶၢႆႉၼႆၶႃႈၼေႃႈ၊ လၢႆးၶၢႆႉမၼ်းၶႃႈ၊ လၢႆးၶၢႆႉမၼ်းၵေႃႈ ႁဝ်းၶႃႈၼဵၵ်းၵၼ်ၼႆၶႃႈၼေႃႈ။ ပေႃးယဝ်ႉၵေႃႈ တၢင်းၼိူဝ်ၼႆၶႃႈၼေႃႈ၊ ႁဝ်းၶႃႈတေၶၢႆႉၵႅပ်ႉႁၢင်ႈတၢင်းၼႆၶႃႈၼေႃႈ။ ႁဝ်းၶႃႈၵေႃႈ တေဢဝ်မွၵ်ႈၼႆႉၶႃႈၼေႃႈ။ တေဢဝ်မွၵ်ႈၼႆႉ ႁဝ်းၶႃႈၵေႃႈ ၶိုၼ်းမႃးၼဵၵ်းတီႈၼႆႈၶႃႈၼေႃႈ။ ၼဵၵ်းၵႃႈၼႆႉ 300 ၶႃႈၼေႃႈ။ ၼႆႉၶႃႈ။ ၼႆႉၶႃႈၼေႃႈ မၼ်းတေတူင်ႉၸွမ်းၼႆႉၶႃႈၼေႃႈ။ ဢၼ်ၼႆႉ ပေႃးၶႃႈဢမ်ႇၶႂ်ႈမၼ်းတူင်ႉၸွမ်းၼႆၵေႃႈ ၶဵၼ်ၼႂ်းၼႆႉၵေႃႈလႆႈၼႆႉၶႃႈၼေႃႈ။ ဢၼ်ၼႆႉၶႃႈ မၼ်းတေတူင်ႉမႃးဝႆႉၸွမ်း ၶဝ်တေႁဵတ်းတူင်ႉၸွမ်းယဝ်ႉၼႆႉၶႃႈၼေႃႈ။ BEAT ၼႆႉၶႃႈၼေႃႈ BEAT ယဝ်ႉၵေႃႈ ၼႆႉၵေႃႈ BEAT ၼႆႉၶႃႈၼေႃႈ။ ပေႃးၶႃႈဢမ်ႇၶႂ်ႈမၼ်းတူင်ႉၵေႃႈလႆႈ တေႃႈ ၵူၺ်းၵႃႈဝႃႈ မၼ်းတူင်ႉၵေႃႈ တေလီတူၺ်းယူႇၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇၶလိပ်ႉၽူႈၼႆႉၵေႃႈ တေမီးမွၵ်ႈၼႆႉၼႆၶႃႈၼေႃႈ။ လၢႆးႁဵတ်းမၼ်းၼႆၶႃႈၼေႃႈ။ ဢၼ်ၼႆႉပဵၼ်လၢႆးငၢႆႈငၢႆႈၼႆၶႃႈၼေႃႈ။ ႁဝ်းၶႃႈယႃႇပေၵႂႃႇသူၼ်ၸႂ်တီႈလႂ်ၼႆၶႃႈၼေႃႈ။ ပေႃးၶႃႈလိူၵ်ႈၶွင်ႉမၼ်းယဝ်ႉၼႆၶႃႈၼေႃႈ။ ႁဝ်းၶႃႈလိူၵ်ႈၶွင်ႉမၼ်းၼႆၼႆႉ ႁဝ်းၵေႃႈၶိုၼ်းမႃးတင်ႈၶႃႈႁဵတ်းၼႆၼႆႉၵေႃႈၼႆၶႃႈၼေႃႈ။ ယဝ်ႉၵေႃႈ ၶွင်ႉဢၼ်ၶႃႈႁဵတ်းၼႆႉၼႆႉၵေႃႈ ၶႃႈလၢတ်ႈၵႂႃႇယဝ်ႉၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ လၢတ်ႈမီးတီႈၽိတ်းတီႈပိူင်ႈမၼ်းၼႆၵေႃႈ ၶွင်ႉမၼ်းဢိတ်းၼိုင်ႈၼႆၶႃႈၼေႃႈ။ ႁဝ်းၶႃႈ ၸင်ႇၵွႆႈၶိုၼ်းမႃးထူပ်းၵၼ်ထႅင်ႈၶလိပ်ႉတၢင်းၼႃႈၼႆၶႃႈၼေႃႈ။ ဢေႃႈၶႃႈ လၢႆးဢဝ်ဢွၵ်ႇမၼ်းၼႆႉၵေႃႈ ၼဵၵ်းၶဝ်ႈၵႂႃႇတီႈၼႆႈၶႃႈၼေႃႈ။ တီႈဢၼ်ၸီႉလူင်းမႃးၼႆႉၶႃႈ။ ပေႃးယဝ်ႉၵေႃႈ ၼဵၵ်းၶဝ်ႈၵႂႃႇၶႃႈၼေႃႈ။ ၼဵၵ်းၶဝ်ႈၵႂႃႇတီႈၼႆႈၶႃႈ။ ပေႃးၶႃႈၼဵၵ်းၶဝ်ႈၵႂႃႇယဝ်ႉ ဢူၺ်းၵေႃႉၶဝ် ယႃႇပေလိုမ်းလိူၵ်ႈပၼ်တီႈၼႆႈၶႃႈၼေႃႈ။ လၢႆလၢႆၵေႃႉၼႆၶႃႈၼေႃႈ။ ပေႃးယဝ်ႉၵေႃႈ မႃးလိူၵ်ႈပၼ်ထႅဝ်ၼႂ်းၵၢင်ၼႆႉၶႃႈ။ ပေႃးလိူၵ်ႈပၼ်ထႅဝ်ၼႂ်းၵၢင်ယဝ်ႉ မႃးၼဵၵ်းပၼ်ၽၢႆႇၼႆႉၶႃႈၼေႃႈ။ ၽၢႆႇၼႆႉတေထုၵ်ႇၼႆၶႃႈၼေႃႈ။ ပေႃးၽၢႆႇၼႆႉၼႆႉ မၼ်းတေလႆႈပွတ်းၼိုင်ႈဝႆႉၼႆၶႃႈၼေႃႈ။ မၼ်းတေလႆႈၼိုင်ႈပွတ်းၵူၺ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ သင်ၸိူဝ်ႉဝႃႈ ဢၼ်ၶႃႈလၢတ်ႈၵႂႃႇ ၶႃႈႁဵတ်းၵႂႃႇၼႆႉ သင်ၸိူဝ်ႉဝႃႈ မီးတီႈဢမ်ႇၶဝ်ႈၸႂ်တီႈလႂ်ၼႆၵေႃႈ ထၢမ်မႃးလၢတ်ႈမႃးလႆႈယူႇၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၸင်ႇၵွႆႈၶိုၼ်းထူပ်းၵၼ်ထႅင်ႈၶလိပ်ႉတၢင်းၼႃႈၼႆၶႃႈၼေႃႈ။